မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၽွၼ်းပၢင် ပၢင်လိူၵ်ႈတင်ႈၼႆဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွၼ်းပၢင် ပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၶႅၵ်ႈထီႉၼိုင်ႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼၼ်ႉ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈၼပ်ႉၶၼႅၼ်းသဵင်ၵၢင်ၸႂ် ၶေႃႈမုၼ်းလိုၼ်းသုတ်း မိူဝ်ႈဝၼ်းထီႉ 5 လိူၼ်ထူၼ်ႈ 1 ၼၼ်ႉသေ လႆႈႁူႉဝႃႈ ပႃႇတီႇသၢင်ႇသီႈ USDP ၶႃႈ လႆႈသဵင်ၵၢင်ၸႂ်ၼမ်သုတ်း ႁူဝ်ပၢၵ်ႇလႂ် 87% ၶႃႈ။ လႆႈတီႈၼင်ႈၽူႈတႅၼ်းယူႇ 89 တီႈၼင်ႈၼႆၶႃႈဢေႃႈ။ တင်းသဵင်ႈတင်းမူတ်းၼႆႉတႄႉၵေႃႈ တေမီးယူႇ 102 တီႈၼင်ႈၼၼ်ႉၶႃႈၼေႃႈ။ လိူဝ်သေၼၼ်ႉတႄႉၵေႃႈ ပႃႇတီႇၸၢဝ်းၶိူဝ်းလႆႈၵႂႃႇဝႃႈၼႆၶႃႈ။ ပဵၼ်သမ်ႉဝႃႈ ၽွၼ်းပၢင် ပၢင်လိူၵ်ႈတင်ႈၼၼ်ႉ တေဢွၵ်ႇမႃးၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ။ ၼိုင်ႈပုၼ်ႈၼႂ်းသီႇပုၼ်ႈ ၼႂ်းသၽႃးၼၼ်ႉတႄႉၵေႃႈ မီးဝႆႉပၼ်တႃႇတပ်ႉသိုၵ်းၼၼ်ႉၼႃႇၼေႃႈ။ ၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်း မီးဝႆႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈၼႆႉ မိူဝ်ႈပၢင်လိူၵ်ႈတင်ႈပီ 2020 ၼၼ်ႉၶႃႈၼေႃႈ ပႃႇတီႇသၢင်ႇသီႈၼႆႉၵေႃႈ လႆႈသုမ်းၵၢၼ်ႉ ပႃႇတီႇၼူၵ်ႉယုင်း NLD ၵႂႃႇ ႁဵတ်းၸိူင်ႉၼႆဢေႃႈ။ ႁဵတ်းၼၼ်ႁဵဝ်းလႄႈၼႆ ယူႇတီႈတၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် သမ်ႉႁၼ်ထိုင်ဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်း မီးလွင်ႈဢမ်ႇသိုဝ်ႈသႂ်သိုဝ်ႈယူဝ်း ႁဵတ်းၸိူင်ႉၼႆႁဵဝ်းၵေႃႈ ထိုင်တီႈမီးမႃး လွင်ႈယိုတ်းဢႃႇၼႃႇဢမ်ႇၼၢတ်ႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ မီးလွင်ႈယိုတ်းဢႃႇၼႃႇမႃးယဝ်ႉၼႆၵေႃႈ ဝၢၼ်ႈမိူင်းၵေႃႈသုၵ်ႉသၵ်ႉၶႃႈၼႃႇ။ မီးလွင်ႈပိုတ်ႇတိုၵ်း ပေႃးယဝ်ႉၵေႃႈ ပေႃးမီးမႃး ဢၼ်ၸုမ်းယိပ်းၵွင်ႈၵၢင်ႇဝႃႈ တပ်ႉၵႅတ်ႇၶႄၵူၼ်းမိူင်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႈႁဵတ်းႁႂ်ႈတိူဝ်ႉၶိုၵ်ႉ လွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းဢွၼ်ၵၼ် ဢွၵ်ႇၵႂႃႇတၢင်ႇတီႈတၢင်ႇမိူင်းဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ မီးတင်းၼမ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆႉၵေႃႈ လႆႈဢွၼ်ၼမ်းၸတ်းႁဵတ်းပၢင်လိူၵ်ႈတင်ႈမႃးထႅင်ႈၵမ်းၼိုင်ႈ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းဢိတ်းၼိုင်ႈၶႃႈၼေႃႈ။ ပၢင်လိူၵ်ႈတင်ႈၶႅၵ်ႈထီႉသွင်ၼႆႉၵေႃႈ ဢမ်ႇႁိုင်သင်ၵေႃႈ တေထိုင်မႃးယဝ်ႉၼေႃႈ။ ၵေႃႈတေပဵၼ်ဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ဝၼ်းတိတ်ႉၼႆၶႃႈဢေႃႈ။ တီႈၼႂ်းမိူင်းတႆးၼႆႉ တေပႃးယူႇ 17 ၸႄႈဝဵင်းၶႃႈၼႃႇ ပီႈၼွင်ႉႁဝ်း။ မိူၼ်ၸိူင်ႉၼင်ႇ တီႈယႂႃႇငၢၼ်ႇ၊ သီႇသႅင်ႇ၊ ၵၢတ်ႇလေႃႉ၊ မိူင်းၶၢၵ်ႇ၊ မိူင်းပဵင်း၊ မိူင်းၽႅၵ်ႇ၊ လွၵ်ႉၸွၵ်ႇ၊ တၢင်ႉယၢၼ်း၊ မိူင်းယႆ၊ ၵုၼ်ႁဵင်၊ မိူင်းတူၼ်၊ မိူင်းယွင်း၊ မိူင်းယၢင်း၊ မိူင်းပၼ်ႇ၊ မွၵ်ႇမႆႇ၊ မိူင်းၵိုင်၊ လၢႆးၶႃႈ ၸိူဝ်းၼႆႉၼႆၶႃႈဢေႃႈ။ ဝၼ်းထီႉ 11 ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၸိူင်ႉၼင်ႇၼႆၵူၺ်းၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇ တီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈဢေႃႈ။ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈၼႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ၶွပ်ႈၸႂ်လႆႈႁူႉလွင်ႈၶူဝ်းၼႂ်းၵႃးတႄႉၶႃႈၼႆၼေႃႈ။ ဢေႃႈၶႃႈ ၶူဝ်းၶွင်ၼႂ်းၵႃးႁႃႈမဵဝ်း ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီၵဵပ်းဝႆႉ ၵိုင်ႇလီဢွၵ်ႇပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ မၢင်ၵေႃႉၵေႃႈ လႆႈၸႂ်ၵဵပ်းဝႆႉၶႃႈၼႃႈ ပေႃးဝႃႈမၼ်းႁူင်ႈမၼ်းတေႃႇ ၶၢၼ်ႉၵဵပ်းပွႆႇပႅတ်ႈဝႆႉ ႁဵတ်းၼၼ်ၼႆၶႃႈၼေႃႈ။ ၵွပ်ႈၼၼ် ႁိုင်ႁိုင်ၼၢၼ်းၼၢၼ်းၼိုင်ႈပွၵ်ႈ ႁဝ်းၶႃႈမႃးထတ်းႁဵတ်းပၼ်လွင်ႈမူတ်းသႂ် ၶူဝ်းၶွင်ဢၼ်ဢမ်ႇလူဝ်ႇၼႂ်းၵႃးႁဝ်းၼၼ်ႉ ဢဝ်ဢွၵ်ႇပႅတ်ႈဝႆႉၵေႃႈ တေလီယူႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး ပေႃးပဵၼ်မိူင်းထႆးတႄႉ ၵူၼ်းသိုၵ်းတိုၵ်းဝူၼ်ႉၵူၺ်း ၵူၼ်းဢွၵ်ႇၶၢဝ်ႇၶဝ် သမ်ႉပေႃးဢွၵ်ႇၶၢဝ်ႇဢွၼ်တၢင်းယဝ်ႉၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈၶႃႈ။ ၼၼ်ႉယဝ်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၶၢဝ်ႇၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇၼႂ်းတူင်ႇဝူင်းႁဝ်းၶႃႈလႄႈ ၸိူင်ႉၼႆၵေႃႈ မၼ်းၵေႃႈလွင်ႈယႂ်ႇၼႃႇႁႄႉၼႆႉၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူၼ်ၸိူင်ႉၼင်ႇ ဢမေႇရိၵၼ်ႇၶဝ်ၼႆႉ ၶဝ်ၵေႃႈဝႆႉလွင်ႈလပ်ႉလွင်ႈႁၢင်ႈၸိူဝ်းၼႆႉ ႁႅင်းၼႃႇႁႄႉၼႆႉ ဢၼ်ၶႃႈႁဝ်းၾၢင်ႉတူၺ်းၶႃႈၼႃႇ မိူၼ်ၸိူင်ႉဝႃႈ ၵူၼ်းသိုၵ်းတီႈဢၼ်ပိူၼ်ႈမႃးပိုတ်ႇၶွင်ႉႁႄႉၵေႃႈ လၢတ်ႈတႂ်ႈလၢတ်ႈၼိူဝ်လႄႈ ၸိူဝ်းၼႆႉ ဢမ်ႇပေႃးႁၼ်တႄႉၼေႃႈ။ ဢမ်ႇၼၼ်ၵေႃႈ ၶႃႈဢမ်ႇႁၼ်မႅၼ်ႈႁႃႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ မၢင်ၵေႃႉတႄႉၵေႃႈ ပိူၼ်ႈၵေႃႈလဵၼ်ႈသိုဝ်ႇတူင်ႇၵူၼ်းယူႇၵူၺ်းၼႃႇ ဝႃႈပိူၼ်ႈတေမိူၼ်ၸိူင်ႉဝႃႈ ထွမ်ႇၵႂၢမ်းႁႃႉ ႁွင်ႉၵႂၢမ်းႁႃႉ လဵၼ်ႈယူဝ်းယူဝ်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၼ်မႃးလၢတ်ႈၶေႃႈမုၼ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆတႄႉၵေႃႈ ဢမ်ႇပေႃးႁၼ်မႅၼ်ႈတႄႉၼင်ႇဝႃႈၶႃႈၼေႃႈ။ ပေႃးဝႃႈပဵၼ်ၵူၼ်းတီႈဢၼ်တိုၵ်ႉႁၢပ်ႇထၢမ်းၵၢၼ်ယူႇၸိူင်ႉၼႆၼၼ်ႉၼႃႇၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ ၵူၼ်းတီႈဢၼ်မႃးလၢတ်ႈၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းယူဝ်းယူဝ်းတႄႉ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈႁူႉလွင်ႈႁဝ်း ဢီႈသင်ၵႃႈႁိုဝ်ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းၼႂ်းၸုမ်းႁဵတ်းၼႆၼႃႇ ပေႃးဝႃႈပဵၼ်ၵူၼ်းဢၼ်ယူႇၸမ်ၽူႈယႂ်ႇၵူၼ်းလူင်လႄႈ ၸိူင်ႉၼႆၵေႃႈ ယိင်ႈၶႅၼ်းလီၾၢင်ႉၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ႁဝ်းလၢတ်ႈၵႂႃႇလၢတ်ႈမႃးၼႆႉ ဢမ်ႇသင်ထုၵ်ႇ ၶေႃႈမုၼ်းႁဝ်း မၼ်းတေႁူဝ်ႈလႆဢွၵ်ႇၵႂႃႇလူၺ်ႈတီႈႁဝ်းဢမ်ႇႁူႉတူဝ် ၸွင်ႇမႅၼ်ႈႁႃႉ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ပေႃးဝႃႈပိူၼ်ႈထွမ်ႇၵႂၢမ်းတီႈႁဝ်းလၢတ်ႈၶႃႈၼႃႇ ပိူၼ်ႈတေႁူႉလႆႈၵမ်းလဵဝ်ဝႃႈ ၵူၼ်းၵေႃႉၼႆႉၼႆႉ ၼမ်ႉၵတ်ႉတၢင်းၶႅၼ်ႇ မီးမွၵ်ႈၵႃႈႁိုဝ် ဢၼ်ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ၼမ်ႉလိုၵ်ႉၼမ်ႉတိုၼ်ႈ ႁဵတ်းၸိူင်ႉၼႆၼေႃႈ ပိူၼ်ႈၵေႃႈၸၢင်ႈႁူႉလႆႈ။ ဢထိၵမၼ်းတႄႉၵေႃႈ ၽူႈၶဵၼ်ၶႃႈၵႂႃႇၼေႃႈ ၽူႈၶဵၼ်ၶဝ်ပိူၼ်ႈၼႆႉၵေႃႈ ၸၢင်ႈႁူႉလႆႈ ယဝ်ႉၵေႃႈ ပိူၼ်ႈၵေႃႈၸၢင်ႈလၢမ်းလႆႈဝႃႈ ၶဝ်ၼႆႉ မိူၼ်ၸိူင်ႉဝႃႈ ၸုမ်းၶဝ်ၼႆႉ ၾၢႆႇၶဝ်ၼႆႉ ငဝ်းလၢႆးၼႆႉ မွၵ်ႈၵႃႈႁိုဝ် ၼမ်ႉၵတ်ႉၼႆႉ မီးမွၵ်ႈၵႃႈႁိုဝ် ၸိူင်ႉၼႆႁဵတ်းၼႆႉ ပိူၼ်ႈၸၢင်ႈလၢမ်းႁူႉလႆႈၵမ်းလဵဝ်ႁဵတ်းၼႆႉၼေႃႈ။ ၵမ်းၼႆႉ မၢင်ၵေႃႉတေမီးၵႂၢမ်းထၢမ်ဝႃႈ မၢင်ၵေႃႉၼႆႉ ပိူၼ်ႈၵေႃႈဢဝ်ႁၢင်ႈတူႉႁၢင်ႈပွမ်မႃးသႂ်ႇၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ ၵေႃႈဢဝ်ႁၢင်ႈပဵၼ်တူဝ်တႄႉၵေႃႈ ပဵၼ်ၽူႈၸၢႆးၼႆႉၼေႃႈ တူဝ်ယၢင်ႇပိူင်တႅၵ်ႈမၼ်း ပဵၼ်ၵူၼ်းၼႂ်းမူႇၼႂ်းၸုမ်းႁႂ်ႈၼႆႉ ၵူၺ်းၵႃႈဝႃႈ ၵႂႃႇဢဝ်ႁၢင်ႈၽူႈယိင်းမႃးသႂ်ႇ ပေႃးယဝ်ႉၵေႃႈ သႂ်ႇၸိုဝ်ႈပဵၼ်ၽူႈယိင်း ပေႃးပဵၼ်ၸိူင်ႉၼႆတႄႉ ပိူၼ်ႈဢမ်ႇႁူႉယူႇၼႆႉ ဢၼ်ၼႆႉတႄႉ ၶႂ်ႈယွၼ်းလၢတ်ႈၶႃႈၼေႃႈဝႃႈ ယႃႇပေဝူၼ်ႉဝႃႈပိူၼ်ႈဢမ်ႇႁူႉၼႆၶႃႈၼေႃႈ။ ႁဵတ်းသင်လႄႈၼႆ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးၵူၼ်းၵေႃႉၼိုင်ႈ ၶဝ်လၢတ်ႈ ဢမ်ႇၼၼ်ၵေႃႈ ၶဝ်တႅမ်ႈလူင်းတီႈသူဝ်ႇသျႄႇမီႇတီႇယႃႇၶဝ်ၼၼ်ႉၶႃႈၼႃႇ ပေႃးဝႃႈပဵၼ်ၵူၼ်းတီႈဢၼ်ပိူၼ်ႈႁဵၼ်းၵဵဝ်ႇလူၺ်ႈလွင်ႈပၢႆးၸႂ်ၸိူဝ်းၼႆႉ ပိူၼ်ႈႁူႉၵမ်းလဵဝ်ဝႃႈ ၵူၼ်းၵေႃႉၼႆႉၼႆႉ ပဵၼ်ၽႂ် ၶဝ်ပဵၼ်ၽူႈယိင်းႁႃႉ ပဵၼ်ၽူႈၸၢႆး ယဝ်ႉၵေႃႈ လႅပ်ႈတေႁဵတ်းၼႃႈတီႈပုၼ်ႈၽွၼ်းဢီႈသင်ဝႆႉယူႇ ႁဵတ်းၸိူင်ႉၼႆ ပိူၼ်ႈတေတူၺ်းႁူႉလႆႈၵမ်းလဵဝ်ၼႆၶႃႈၼေႃႈ။ ႁဵတ်းလႄႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး မိူၼ်ၸိူင်ႉဝႃႈ ပေႃးဝႃႈ ပိူၼ်ႈပဵၼ်ၽူႈၶဵၼ်ႁႄႉၼႆႉ ပိူၼ်ႈဢဝ်ၵူၼ်းတီႈဢၼ်တူၺ်းၶႅၼ်ႇၶႅၼ်ႇ ၾၢႆႇပၢႆးၸႂ်မႃးတူၺ်းၼႆႉ ပိူၼ်ႈၶႅၼ်းႁူႉဝႆးၼႃႇ ႁဵတ်းၼႆဢၼ်ၼႆႉၼႃႇ ဝႃႈ ၵူၼ်းၵေႃႉၼႆႉၼႆႉ လႅပ်ႈႁပ်ႉပုၼ်ႈၽွၼ်းဢီႈသင် ယဝ်ႉၵေႃႈ ယူႇဝႆႉတီႈလႂ် ယူႇတီႈၸုမ်းလႂ်လႄႈ ၸိူင်ႉၼႆ တူၺ်းၵမ်းလဵဝ်ၵေႃႈႁူႉယဝ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈႁၼ်ႁဝ်းတႅမ်ႈ ႁဝ်းတၢင်ႇ ႁဝ်းဝႃႈ ႁဝ်းလႃႇ ႁဝ်းသင်သင်ႁဵတ်းၼႆ ပိူၼ်ႈၵေႃႈတေၶၢတ်ႈဢၵႄး ပိူၼ်ႈႁွင်ႉၸိူင်ႉၼႆ ၶၢတ်ႈႁူႉလႆႈၵမ်းလဵဝ်ဝႃႈ ၵူၼ်းၵေႃႉၼႆႉ ၼမ်ႉၵတ်ႉၶဝ်မီးမွၵ်ႈႁိုဝ် ယဝ်ႉၵေႃႈ ပိူၼ်ႈၵေႃႈၸၢင်ႈဝၢင်းၽႅၼ်လႆႈလီလီ ၸိူင်ႉၼႆၼႃႇၼေႃႈ။ ဢၼ်ၼႆႉ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢေႃႈ မိူဝ်ႈလဵဝ်ၼႆႉ ၵဵဝ်ႇလူၺ်ႈလွင်ႈသိုဝ်ႇတူင်ႇၵူၼ်းၼႆႉ ပိူၼ်ႈဝႆႉလမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇႁႅင်းၼႃႇၼႃႇ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ယိုၼ်ႈယွၼ်းဝီႇသႃႇၼႃႇ မိူၼ်ၸိူင်ႉဝႃႈ လုၵ်ႈႁဵၼ်းၶဝ်သင်ၶဝ်ၸိူင်ႉၼႆၼႆႉ ပိူၼ်ႈယွၼ်းတူၺ်းပႃး ဢၼ်သိုဝ်ႇတူင်ႇၵူၼ်းယဝ်ႉၶႃႈ။ ဢေႃႈ မိူဝ်ႈလဵဝ် ဢၼ်တီႈပိူၼ်ႈႁွင်ႉဝႃႈ သူဝ်ႇသျႄႇမီႇတီႇယႃႇ ဢၼ်ဝႃႈၼၼ်ႉၼႆၶႃႈ။ ဢေႃႈၶႃႈ ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼႃႇ။ သူဝ်ႇသျႄႇမီႇတီႇယႃႇ ဢၼ်ဝႃႈၼႆႉ မၼ်းၼႄတူဝ်ၸဝ်ႈၵဝ်ႇႁဝ်းၵမ်းလဵဝ်ဝႃႈ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈတူၺ်း မၢင်ၵေႃႉၼႆႉ ႁဝ်းၶႃႈယၢမ်ႈႁဵတ်းၵေႃႉၵူၼ်းၵေႃႉၼႆႉႁိုဝ် ဝႃႈႁိုဝ်ဢႃႈ။ ၵူၺ်းၼႃႇ ႁဝ်းဢမ်ႇႁူႉဢၵျၢင်ႉၶဝ်ၵူၺ်း။ ပေႃးဝႃႈႁဝ်းတူၺ်းသူဝ်ႇသျႄႇၶဝ်တႄႉ ႁဝ်းႁူႉၵမ်းလဵဝ်ဝႃႈ ၶဝ်ပဵၼ်ၵူၼ်းဢၵျၢင်ႉၸိူင်ႉႁိုဝ်ၼေႃႈ၊ ၶဝ်လႆႈၸႂ်လႃႈၸိူင်ႉႁိုဝ် ၵိၼ်ၸိူင်ႉႁိုဝ် ယူႇၸိူင်ႉႁိုဝ်လႄႈ ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵိုင်ႇတၢင်းပဵၼ်မႁႃႇဢမ်းၼၢတ်ႈယဝ်ႉ မီးၼမ်ႉၵတ်ႉတိူဝ်းတွၼ်းလိူဝ်ပိူၼ်ႈၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ။ ဢူဝ်းႁူဝ်း ၼႄၼမ်ႉၵတ်ႉဢွၵ်ႇမႃးၼႆၵေႃႈ ပေႉၸႂ်ပေႉၶေႃးၼႆၶႃႈၼေႃႈ။ လၢႆလၢႆမိူင်းၼႆႉ ပိူၼ်ႈတူၵ်းၸႂ်ၶႃႈၼႃႇ၊ ပိူၼ်ႈတူၵ်းၸႂ်တူၵ်းၶေႃးဢႃႈ။ ႁဵတ်းသင်ၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး၊ ဢၼ်ပိုၼ်ႉတီႈဢၼ်ၸွမ်ၸိုင်ႈယူႇၼႆႉ ၼႄႉၼွၼ်းဢႃႈ မၼ်းၵေႃႈ ၾၢႆႇႁူမ်ႇလူမ်ႈၼႆႉ ၼႅၼ်ႈၼႃႇၼႃႇၼေႃႈ။ ဢၼ်ၼႆႉၼႆႉ ၸႂ်ႉၶၢဝ်းယၢမ်းႁိုင်ႁၢင်ႈၼႃႇ၊ ၵမ်းၵေႃႈယဝ်ႉယၢဝ်းၼႃႇ ၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ ပီႈၼွင်ႉတႆးၵမ်ႈၽွင်ႈၼႆႉ ဢမ်ႇထွမ်ႇလီ ထွမ်ႇလုပ်ႉလုပ်ႉလပ်ႉလပ်ႉသေ ဢဝ်တီႈပွင်ႇၵႂၢမ်းမၢႆမၼ်းၽိတ်းၼႆႉ ၼမ်ၼႃႇၶႃႈ။ မႅၼ်ႈဢေႃႈ မႅၼ်ႈဢေႃႈ။ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆႉ မႅၼ်ႈတႄႉၶႃႈ။ ဢၼ်ၼႆႉ လီမႆႈၸႂ်ၼႃႇၶႃႈၼႃႇ။ ပေႃးယဝ်ႉၵေႃႈ ထွမ်ႇလုပ်ႉလုပ်ႉလပ်ႉလပ်ႉသေၵေႃႈ မၢင်ၵေႃႉၼႆႉ ထွမ်ႇလုပ်ႉလုပ်ႉလပ်ႉသေၵေႃႈ ယၢင်ႇၼႆၵႂႃႇ ဢမ်ႇဝႃႈႁၢင်ႈၼႆၵေႃႈ ယင်းၶႅၼ်းၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ဢမ်ႇထွမ်ႇလီလီ ႁဝ်းၵေႃႈ တႅပ်းတတ်းၸႂ်ႁဵတ်းၵႂႃႇႁႃႉ ဢမ်ႇၼၼ်ၵေႃႈ ဝႃႈၵႂႃႇ တႅပ်းတတ်းၵႂႃႇႁႃႉၼႆ ဢၼ်ၼႆႉ လီမႆႈၸႂ်တႄႉၶႃႈ။ လႄႈ ၶႃႈၵေႃႈဝူၼ်ႉဝႃႈ မၢင်ၵေႃႉမၢင်ၵူၼ်း တီႈဢၼ်ၺႃးလႅၼ်ၼႆႉ ၵေႃႈလႅပ်ႈတေပဵၼ်ၸိူင်ႉၼႆၼႃႇ။ ပေႃးဝႃႈပိူၼ်ႈမႃးလၢတ်ႈမႃးႁၢင်ႈၵေႃႈ ယုမ်ႇၵမ်းလဵဝ်ၼႆႉ လူၺ်ႈတီႈ ဢမ်ႇပေႃးလဵပ်ႈႁဵၼ်းၶေႃႈမုၼ်းမၼ်းလီလီ ႁဵတ်းၼႆ ဢၼ်ၼႆႉ လီမႆႈၸႂ်ႁႅင်းၼႃႇၼေႃႈ ပီႈၼွင်ႉၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးမၼ်းဢမ်ႇပူၼ်ႉလိူဝ်တႄႉ ဢမ်ႇပဵၼ်သင်ၶႃႈယူဝ်ႉၼေႃႈ။ ဢၼ်ၼႆႉၵေႃႈဢွၵ်ႇမႃး ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈပၵ်းပိူင်မႂ်ႇ ၸိူင်ႉၼင်ႇတီႈဢၼ်ႁဝ်းၶႃႈထွမ်ႇၵႂႃႇၼၼ်ႉယဝ်ႉၶႃႈ။ တေယွၼ်းဢၢၼ်ႇၼႄပၼ်ထႅင်ႈၵမ်းၼေႃႈ။ ဢၼ်ၼႆႉၵေႃႈ လွင်ႈယႂ်ႇၼႃႇၶႃႈၼႃႇ။ ဢမ်ႇသင်ထုၵ်ႇၺႃးမႂ်မႃးတႄႉ ဢလူဝ်းဢိူၺ်း ငိုၼ်းၵေႃႈႁႃယၢပ်ႇၼေႃႈ။ မိူဝ်ႈလဵဝ်ၼႆႉ ငိုၼ်းႁႃယၢပ်ႇတႄႉၼႃႇ ပီႈၼွင်ႉၼႃႇ။ ငဝ်းလၢႆးၵမ်ႇၽႃႇၵေႃႈ ဢူဝ်း မၼ်းဢမ်ႇပေႃးၶႂ်ႈလီၼေႃႈ။ မၢင်ပွၵ်ႈမၢင်လႂ်ၼႆႉ လွမ်ဝူၼ်ႉၶႃႈၼေႃႈ။ ႁဝ်းဝႃႈပၢၼ်ႁဝ်းၼႆႉ ဢလူဝ်း မိူင်းၵူၼ်းလူင်ၼႆႉ ၵတ်းယဵၼ်ၼႃႇယူႇၼႆႉ။ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ လၢႆတီႈလၢႆမိူင်းၶႃႈၼေႃႈ မၼ်းၵေႃႈမီးလွင်ႈၶဵင်ႈၶႅင်ယူႇ ႁင်းၽႂ်ႁင်းမၼ်း ၸိူင်ႉၼႆၼႃႇ။ ၸိူင်ႉၼႆၼႆႉၼႃႇ ပၵ်းပိူင်တီႈမိူင်းထႆး ဢၼ်ပိူၼ်ႈဢွၵ်ႇမႂ်ႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ၶေႃႈထီႉၼိုင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႇၸႃႇ လွင်ႈလၢတ်ႈတၢင်းၸႃၼႆႉၼေႃႈ။ ပေႃးဝႃႈႁဝ်းၶႃႈသႅဝ်းပိူၼ်ႈ မိူၼ်ၸိူင်ႉၼင်ႇႁဝ်းၶႃႈႁၼ်သၢဝ်ပႆၵႂႃႇတၢင်းၼႃႈႁဝ်းႁႄႉၼႆႉၼေႃႈ သႅဝ်းတႂ်ႈသႅဝ်းၼိူဝ် ၼွင်ႉသၢဝ်ႁၢင်ႈလီ သင်သင်ႁႄႉၼႆႉၼေႃႈ ၸွင်ႇမီးၵေႃႉတူၺ်းၼႄႇ။ မိူၼ်ၸိူင်ႉဝႃႈ ႁဝ်းသႅဝ်းပိူၼ်ႈၸိူင်ႉၼႆၼေႃႈ။ ယဝ်ႉၵေႃႈ ထတ်းသၢင်တူဝ်ၶိင်းပိူၼ်ႈ ဢလူၺ်း ၵူၼ်းယႂ်ႇၼူမ်းယႂ်ႇ သင်သေ တူဝ်ယၢင်ႇမၼ်းၶႃႈၵွၼ်ႇၼေႃႈ။ ယဝ်ႉၵေႃႈ ပၵ်းတႃတူၺ်း တူၺ်းတႄႉတူၺ်းဝႃႈ မၼ်းတေမီးဢမ်ႇၸႂ်ႈ မိူၼ်ၸိူင်ႉမၢင်ၵေႃႉၼႆႉ ၶွင်ႈတူၺ်းပိူၼ်ႈ သၢႆတႃၼႆႉ ပေႃးဢမ်ႇၽၢတ်ႇ ႁဵတ်းၸိူင်ႉၼႆ ၽိဝ်လူမ်းသႂ်ႇလႄႈ ၸိူင်ႉၼႆၼႃႇ။ ဢၼ်ၼႆႉၼႆႉ တေၸၢင်ႈၺႃးၶွၵ်ႈ 1 ပီ မႂ်ငိုၼ်း 20,000 ၼႆၶႃႈဢေႃႈ။ မိူၼ်ၼင်ႇဢၼ်ပီႈႁဝ်းၶႃႈထၢမ်မႃးမိူဝ်ႈၵႆႈၼၼ်ႉ ႁဝ်းလူဝ်ႇလႆႈတူၺ်းငဝ်းလၢႆးမၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈသၢဝ်သၢဝ်မၢင်ၵေႃႉၼႆႉ လႅပ်ႈတေသႅဝ်းလႆႈယူႇ ႁဝ်းၶႂ်ႈသႅဝ်းဢိတ်းဢွတ်းၼႆၵေႃႈ မၼ်းၵေႃႈလႅပ်ႈတေဢမ်ႇပဵၼ်သင်ၼေႃႈ။ ၵူၺ်းၵႃႈ ပေႃးဝႃႈၵႂႃႇၺႃးၼၢင်းယိင်းတီႈၶဝ်ႁွင်ႉဝႃႈ သႅၼ်ႇသတိပ်ႉ ၶႃႈၼေႃႈ တီႈပိူၼ်ႈဢမ်ႇၸိူၵ်ႈၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးလႆႈၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ် ႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈတၢင်းဢွၼ်ႊလၢႆႊၼႆႉၶႃႈ သူင်ႇၶေႃႈၵႂၢမ်းလိူင်ႇလိူင်ႇၸိူင်ႇၸိူင်ႇ သူင်ႇၶႅပ်းႁၢင်ႈပွႆႇပူၺ် ၶွမ်းမႅၼ်ႉပၼ်တၢင်းႁၼ်ထိုင်ၵႂၢမ်းလိူင်ႇ ၵႂၢမ်းတႆႈသိၼ်ႈတႆႈသိူဝ်ႈ ၶွၵ်ႈ 3 ပီ မႂ်ငိုၼ်း 60,000 ၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉ ပေႃးဝႃႈႁဝ်းၶႃႈ လႃႈလီႈၵႂႃႇတိူဝ်ႉၼိူဝ်ႉတိူဝ်ႉၼင်ပိူၼ်ႈ ၵႂႃႇလုပ်ႇၵႂႃႇၵမ်ပိူၼ်ႈ လူၺ်ႈတီႈပိူၼ်ႈဢမ်ႇယွမ်းႁႂ်ႈၼႆၵေႃႈ ၶွၵ်ႈ 1 ပီ မႂ်ငိုၼ်း 20,000 ၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈ ၸႂ်ႉဢႃႇၼႃႇဢမ်ႇၼၢတ်ႈ မိူၼ်ၼင်ႇဝႃႈပဵၼ်ႁူဝ်ၼႃႈ ၽူႈယႂ်ႇၵူၼ်းလူင် ၶူးပႃးဢႃႇၸၢၼ် လႄႈၸိူဝ်းၼႆႉၼႃႇ ဢၼ်ၼႆႉၼႆႉ ၺႃးၶွၵ်ႈ 3 ပီ မႂ်ငိုၼ်း 60,000 ၶႃႈ။ သင်ဝႃႈႁဵတ်းၵူႈလွင်ႈလွင်ႈဢၼ်ဝႃႈမႃးၼႆႉ တီႈလုၵ်ႈဢွၼ်ႇဢႃႇယု တႅမ်ႇလိူဝ်သေ 15 ပီ ပေႃးဝႃႈၼႆၸိုင် ၸၢင်ႈၺႃးၶွၵ်ႈ 5 ပီ မႂ်ငိုၼ်း 100,000 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလမ်ႇလွင်ႈၶႃႈၼေႃႈ။ ႁူႉဝႆႉ ၶႅၼ်းလီသေဝႆႉႁူႉၼႆၶႃႈ။ ပေႃးပဵၼ်မႃးၼႆလႄႈ ငိုၼ်းၵေႃႈလႆႈပၼ် ႁႂ်ႈၺႃးၶွၵ်ႈထႅင်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ မၼ်းငၢႆႈၼႃႇယဝ်ႉၶႃႈ။ ပေႃးမိူၼ်ၼင်ႇဝႃႈ ၵူၼ်းၵေႃႉလႂ်တီႈၺႃးလူလၢႆ ၶဝ်ၵေႃႈဢဝ်သၢၵ်ႈသေႇလၵ်းထၢၼ်မၼ်း ႁဵဝ်ႇၵေႃႈၵႂၢတ်ႇတိူင်ႇ ႁဵတ်းၼႆ ၽူႈမီးပုၼ်ႈၽွၼ်း ၾၢႆႇသၢႆႇပႃႇၼႆႉ ပိူၼ်ႈၵေႃႈ တူင်ႉတိုၼ်ႇႁႅင်းၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းမႃးႁႅင်းၼႆၶႃႈၼႃႇ။ ပၼ်ႁႅင်းႁပ်ႉထွမ်ႇယူႇၶႃႈ။ ဢေႃႈၶႃႈ တွင်ႈတၵ်ႉမႃးလႆႈၼေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မီးဝႆႉတီႈသီႇပေႃႉသေ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းသီႇပေႃႉၼႆၶႃႈ။ ၵၢၼ်တီႈႁဝ်းၶႃႈ ဝႆႉၸႂ်ယၢဝ်းယၢဝ်းသေ ႁပ်ႉထွမ်ႇၼႆႉ လမ်ႇလွင်ႈ မႅၼ်ႈၶႃႈ ထုၵ်ႇမႅၼ်ႈတႄႉတႄႉၶႃႈ။ ဢေႃႈ ႁဵတ်းသင်ၼႆ မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်း ၵူၼ်းဢမေႇရိၵၢၼ်ႇၼႆၼေႃႈ ဢၼ်ၼႆႉ ႁဝ်းဢၢမ်းပိူၼ်ႈၼႆႉၵေႃႈ ဢမ်ႇၸႂ်ႈၼႃႇ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈပိူၼ်ႈလဵပ်ႈႁဵၼ်းဢီႈသင်ႁေ မဵဝ်းမဵဝ်းၼႆ ၶဝ်ဢဝ်ၶၢဝ်းယၢမ်းႁိုင်ဝႃႈႁိုင်ၶႃႈၼႃႇ လဵပ်ႈႁဵၼ်းၼင်ႇႁိုဝ်ပေႃးတေႁူႉလွၼ်ႉၵႅၼ်ႇမၼ်းလီလီၼၼ်ႉ ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီၵိၼ်ဝၢၼ်သေၵမ်းၼႆၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶဵၼ်ၼႆဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ပီႈႁဝ်းၶႃႈ တီႈယွၼ်းသူးပၼ်မႃးၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ မႃးထႅင်ႈၶႃႈ ၶွပ်ႈၸႂ်တီႈလႆႈႁပ်ႉထွမ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းလီတီႈႁပ်ႉထွမ်ႇပၼ်ႁႅင်းမိူၼ်ၵၼ်ၼႆၶႃႈဢေႃႈ။ ငဝ်းလၢႆးလူၵ်ႈၵမ်ႇၽႃႇမိူဝ်ႈလဵဝ်ၼႆႉတႄႉ မၼ်းတေပဵၼ်ၸိူင်ႉႁိုဝ်တႄႉ ႁဝ်းၵေႃႈဢမ်ႇႁူႉယဝ်ႉၼႆၼေႃႈ။ ဢၼ်တီႈတေၸၢင်ႈတိူဝ်ႉၶိုၵ်ႉႁဝ်းတႄႉၵေႃႈ ၼႄႉၼွၼ်းဝႃႈ ၶၼ်ၼမ်ႉမၼ်း ၵုၼ်ႇၵႃႉတၢင်းၶၢႆလႄႈ ၸိူဝ်းၼႆႉ လႅပ်ႈတေၶိုၼ်ႈၶႃႈၼႃႇ။ ဢေႃႈ ငဝ်းလၢႆးၼႆႉ မၼ်းတေႁိုဝ်ႁႃႉ ၵႂၢမ်းႁူႉၼႆႉ ၸွင်ႇမၼ်းတေယဵၼ်ၵႂႃႇႁႃႉ မၼ်းၵေႃႈတေႁႅင်းမႃးႁႃႉ ႁဝ်းၵေႃႈဢမ်ႇႁူႉၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈလွင်ႈငိုတ်ႈလၢႆမိူင်းလၢႆမိူင်းၼေႃႈ။ မိူဝ်ႈၼႆႉၵေႃႈမီးလွင်ႈတၢင်းလၢႆးႁူဝ်ယွႆႈယမ်း ၸိူင်ႉၼႆပႃးၶႃႈဢေႃႈ။ ၵမ်းမႃးၵေႃႈတေမႃးသိုပ်ႇပိုၼ်ၽႄႈပၼ်ၵႂႃႇ ပဵၼ်တွၼ်ႈပဵၼ်တွၼ်ႈ ၸိူင်ႉၼႆၶႃႈ။ မိူင်းၵူၼ်းလူင်ၼႆႉ တေပဵၼ်ႁိုဝ်ထႅင်ႈၼေႃႈ ထွမ်ႇၶၢဝ်ႇၵူႈဝၼ်းၶႃႈ။ ဢေႃႈၶႃႈ လီတႄႉတႄႉၶႃႈ တေထွမ်ႇၶၢဝ်ႇၶႃႈၼေႃႈ။ တေပဵၼ်ႁိုဝ် ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢၼ်လမ်ႇလွင်ႈတႄႉၵေႃႈ ၶေႃႈထီႉၼိုင်ႈ လုမ်းလႃးတူၺ်းထိုင်ပၢႆးယူႇလီ လုမ်းလႃးပၢႆးၸႂ်ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ထူပ်းလွင်ႈတုၵ်ႉလွင်ႈယၢပ်ႇ လွင်ႈတုၵ်ႉလွင်ႈယၢပ်ႇယူႇဝႆႉၼၼ်ႉၼႆၵေႃႈ ယႃႇပေပေႃးတုၵ်ႉယၢပ်ႇဢီႈသင်ယဝ်ႉ ယႃႇပေပေႃးဝူၼ်ႉၼမ်ၶမ်ၸႂ်ၶႃႈၼေႃႈ။ မိူင်းၵူၼ်းလူင်ၼႆႉ တင်းပိူၼ်ႈတင်းႁဝ်းၼႆၶႃႈၼႃႇ လွၼ်ႉတၢင်းၼႆႉ ၵူၼ်းတီႈဢၼ်ပိူၼ်ႈလႆႈပၢႆႈၽေးၼေႃႈ ပီႈၼွင်ႉပွတ်းႁွင်ႇႁဝ်းၼႆႉၵေႃႈ ဢူၺ်း တိူဝ်ႉၶိုၵ်ႉၼႃႇၼႆႉ ပီႈၼွင်ႉၶႃႈ လွတ်ႈဢသၢၵ်ႈသၢႆၸႂ် မၼ်းၵူၺ်းၼႆႉၵေႃႈ သင်ဝႃႈပီႈၼွင်ႉၶႃႈ ၵၢမ်ႇလီၶႃႈၼႃႇၼေႃႈ။ ပိုၼ်ႉတီႈဢၼ်ၺႃးၽေးသိုၵ်းၽေးႁၢင်ႈၼႆႉ မၼ်းဢမ်ႇၸႂ်ႈလႄႈဝႃႈ ပဵၼ်မိူင်းႁဝ်းၵူၺ်းၼေႃႈ တၢင်ႇတီႈတၢင်ႇတၢင်းၵေႃႈ ႁူဝ်ၺႃးမိူၼ်ၵၼ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵႂႃႇတွတ်ႈၶႅပ်းၵၢင်ၸႂ်ပၼ်မၢၼ်ႈၵေႃႈ ငိူဝ်ႈၵူၺ်းဢိူဝ်ႈဝႃႈ ၼိုင်ႈၼႆႉပဵၼ်ၵူၼ်းမိူင်းမၢၼ်ႈ သွင် ပႃႇတီႇၵၢၼ်မိူင်းမၢၼ်ႈ သၢမ် ပဵၼ်မိူင်းလဵဝ် ၼႄပေႃးလိူၵ်ႈတင်ႈတွတ်ႈၶႅပ်းၵၢင်ၸႂ် တေမိူၼ်သၢမ်တွၼ်ႈၼႆႉၼႆၼေႃႈ။ ဢၼ်ၼႆႉ ပီႈႁဝ်းၶႃႈ ၶႂ်ႈပွင်ႇဝႃႈၸိူင်ႉႁိုဝ်ၵေႃႈဢမ်ႇႁူႉၼေႃႈ။ ဢၼ်ပၢင်လိူၵ်ႈတင်ႈၼႆႉ မၼ်းတေမီးပႃႇတီႇလၢႆလၢႆပႃႇတီႇ တီႈဢၼ်ၶဝ်ႈၶႅင်ႇၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းႁဝ်းၼေႃႈ တူဝ်ယၢင်ႇပိူင်တႅၵ်ႈမၼ်း မၢင်ဝဵင်းၼႆႉၵေႃႈတေမီး ပႃႇတီႇသင်သီႇၼေႃႈ ပႃႇတီႇတႆးၵေႃႈမီးၶႃႈၼႃႇ။ ၼႂ်းမိူဝ်ႈလဵဝ်ၼႆႉၼႃႇ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉ ပႃႇတီႇတႆးၼႆႉ မီးပႃႇတီႇဢၼ်လဵဝ်ၵူၺ်းၼႆၶႃႈၼေႃႈ။ မိူဝ်ႈပၢင်လိူၵ်ႈတင်ႈမိူဝ်ႈပူၼ်ႉမႃးတႄႉၵေႃႈ ပီႈၼွင်ႉၶႃႈ ၶဝ်တေဝူၼ်ႉယၢပ်ႇၶႃႈဝႃႈ ပႃႇတီႇတႆးမီးသွင်ပႃႇတီႇ တေတွတ်ႈပၼ်ၽႂ်ၼေႃႈၼႆၼေႃႈ ဝူၼ်ႉၼမ်ၶမ်ၸႂ်ယူႇႁဵတ်းၼႆၼႃႇ။ သဵင်ၵေႃႈပဵၼ်ၵႂႃႇသွင်ၾၢႆႇၶႃႈၼေႃႈ။ မၢင်ၵေႃႉၵေႃႈဢဝ်ပႃႇတီႇဢၼ်ၼႆႉ ယွၼ်ႉဝႃႈပႃႇတီႇတႆးမီးသွင်ပႃႇတီႇ ၵူၺ်းၵႃႈဝႃႈပၢင်လိူၵ်ႈတင်ႈၵမ်းၼႆႉတႄႉ ပႃႇတီႇတႆးၼႆႉမီးၼိုင်ႈပႃႇတီႇၵူၺ်းၼႆၶႃႈဢေႃႈၼေႃႈ။ ဢမ်ႇလႆႈဝူၼ်ႉၼမ်ဢီႈသင်ယဝ်ႉၼႆၶႃႈ။ မႃးထႅင်ႈၶႃႈ ယိၼ်းလီႁပ်ႉထွမ်ႇပၼ်ႁႅင်းယူႇၼေႃႈ မႂ်ႇသုင်ၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ တီႈပၼ်ဢဵၼ်ပၼ်ႁႅင်း တီႈႁပ်ႉထွမ်ႇ တီႈတဵၵ်းလၢႆႉတဵၵ်းသျႄးပၼ် ယဝ်ႉၵေႃႈ သူင်ႇၶေႃႈၵႂၢမ်းမႃး ဢုပ်ႇဢူဝ်းၵၼ် လႆႈၸိူင်ႉၼႆၼေႃႈ ပဵၼ်ၵေႃႉပဵၼ်သီႈၵၼ်ၼႆၶႃႈၼေႃႈ။ ငဝ်းလၢႆးလုၵ်ႈၼႆႉ တေပဵၼ်ႁိုဝ်ၵႂႃႇၵေႃႈ ဢမ်ႇႁူႉဝႃႈ ဢဝ်ၵႂၢမ်းမၼ်းပဵၼ်ၼႆၶႃႈၼေႃႈ။ မိူင်းၵူၼ်းၼႆႉ တင်းပိူၼ်ႈတင်းႁဝ်းၼႆႉၼႃႇ ပေႃးဝႃႈလၢတ်ႈၸိူင်ႉၼႆၶႃႈၼႃႇ ပီႈၼွင်ႉ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈမိူင်းတႆးႁႃႉ ယူႇဝႆႉတီႈမိူင်းထႆးႁႃႉ ယူႇဝႆႉတၢင်းပွတ်းတွၼ်ႈဢေးသျႃးၼႆတႄႉၵေႃႈ ယင်းၶႅၼ်းဢိတ်းယူႇၼႆၼေႃႈ။ ဢၼ်တီႈမၼ်းႁႅင်းၼႃႇ မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တၢင်းဢၼ်ၼႆႉဢႃႇ တၢင်းၼႆႉဢေႃႈ မိူဝ်ႈလဵဝ်ၼႆႉ ဢၼ်မီးလွင်ႈၶွင်ႉၶမ်ၵၼ်ၼႆႉ ဢၼ်ယၢင်ႇဝႃႈ ဝေႇၼေႇၸူႇဝေးလႃး လႄႈတင်းဢမေႇရိၵၢၼ်ႇၼၼ်ႉၼႃႇၼေႃႈ။ မိူဝ်ႈလဵဝ် ဢမေႇရိၵၢၼ်ႇၼႆႉၵေႃႈ သိုပ်ႇလွၵ်ႇငိုတ်ႈထႅင်ႈ လၢႆမိူင်းၼႃႇ ဢမ်ႇဝႃႈတေပဵၼ် မႅၵ်ႉသီႇၵူဝ်ႇ ဝႃႈၼေႃႈ ယဝ်ႉၵေႃႈ ၶူဝ်းလမ်ႇပီးယႃး ဢီႇရၢၼ်ႇ ၵရိၼ်းလႅၼ်း လႄႈ ၸိူဝ်းၼႆႉၼႆႉၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ သၢႆမွၵ်ႇႁွမ်ႁဝ်းၶႃႈလူး ၶိူင်ႈၸႂ်ႉၶူဝ်းတိုဝ်း မီးဝႆႉသင်ၽွင်ႈၶႃႈလႃႇ ၸွင်ႇႁၢင်ႈႁႅၼ်းဝႆႉႁိုဝ် ႁႄႉႁႄႉႁႄႉ ၼႆဝႃႈ။ ၶိူင်ႈၸႂ်ႉၶူဝ်းတိုဝ်း ၸိူင်ႉႁိုဝ်ၶႃႈႁႄႉ။ ၶႃႈ သၢႆမွၵ်ႇႁွမ်ၼႆႉ ဢမ်ႇလႆႈႁၢင်ႈႁႅၼ်း ၶိူင်ႈၸႂ်ႉၶူဝ်းတိုဝ်းဢီႈသင်ၼႆၶႃႈၼေႃႈ။ ဢမ်ႇမီးၶိူင်ႈၸႂ်ႉၶူဝ်းတိုဝ်းဢီႈသင်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ထႆးတေႁဵတ်းဢမ်ႇလႆႈ သင်မီးပၢင်တိုၵ်းၵေႃႈ ၽူႈၼမ်းဢၼ်ဝႃႈၼႆႉ ယူႇတီႈဢဝ်တူဝ်လွတ်ႈဝႆႉယူႇ။ ထႆးတေႁဵတ်းမိူၼ်မႁႃႇဢမ်းၼၢတ်ႈတႄႉ ၶႃႈဝႃႈတႄႉ မၼ်းဢမ်ႇငၢႆႈ ယွၼ်ႉသင်လႄႈဝႃႈၼၼ်ၼႆ မၼ်းဢမ်ႇငၢႆႈ။ ဢမေႇရိၵၢၼ်ႇၶဝ်တႄႉ ႁၼ်ၶဝ်ႁဵတ်းမႃးလၢႆပွၵ်ႈယဝ်ႉ သင်ပဵၼ်ၵူၼ်းသူၼ်ၸႂ်ၶၢဝ်ႇ တိုၼ်းတေႁူႉၵမ်းလဵဝ်ယဝ်ႉၶႃႈဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်တၢင်းႁၼ်ထိုင်မၢင်ဢၼ် တီႈၶႃႈႁဝ်းဢမ်ႇလႆႈတဵၵ်းႁူဝ်ၸႂ်ပၼ်ၼႆ ပီႈၼွင်ႉၶႃႈ ၶႅၼ်းတေႃႈ ယႃႇပေၸႂ်လဵၵ်ႉသေၵမ်းၼႆၶႃႈၼေႃႈ။ ယွၼ်ႉဝႃႈ ဢီႈသင်ၵေႃႈ ၶွမ်းမႅၼ်ႉမၢင်ဢၼ် မၼ်းသွၼ်ႈဝႆႉၼႆၼႆႉ ၵူၺ်းၼႃႇ ပေႃးၶႃႈမႃးတဵၵ်းတူၺ်း ၵမ်းႁူဝ်ၵမ်းႁူဝ်တႄႉၵေႃႈ တေႁၼ်တၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တင်းမူတ်း ၵူၺ်းၵႃႈသမ်ႉ ဢမ်ႇၸၢင်ႈတဵၵ်းပၼ်ႁူဝ်ၸႂ် ၸိူင်ႉၼႆၼေႃႈ။ မႃးတူၺ်းထႅင်ႈၶႃႈ မႃးတူၺ်းထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ငဝ်းလၢႆးမိူင်းၵူၼ်းၼႆႉ တေပဵၼ်ႁိုဝ်ၵႂႃႇ ဢမ်ႇႁူႉယဝ်ႉၼႆၼေႃႈ။ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ ၵေႃႈတင်းပိူၼ်ႈတင်းႁဝ်းၼေႃႈ။ ဢၼ်လမ်ႇလွင်ႈ ဢၼ်ႁဝ်းၶႃႈလူဝ်ႇႁဵတ်းမိူဝ်ႈလဵဝ်တႄႉၵေႃႈ ပေႃးဝႃႈႁဝ်းၶႃႈမီးၵၢၼ်ငၢၼ်းႁဵတ်း ပွင်ႇဝႃႈႁဝ်းၶႃႈၵၢမ်ႇလီ ၶတ်းၸႂ်ႁဵတ်းၵၢၼ် ၶတ်းၸႂ်ၵဵပ်းငိုၼ်း ႁႂ်ႈမီးတီႈယူႇတီႈၵိၼ် မီးငိုၼ်းၸႂ်ႉၸၢႆႇဢိတ်းဢွတ်းၵေႃႈ ၵၢမ်ႇလီယဝ်ႉၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉလႄႈၼေႃႈ။ ပေႃးလၢတ်ႈၸိူင်ႉၼႆတႄႉ ဢူဝ်ႈ ဢမ်ႇၸႂ်ႈလၢႆးငဝ်းယူဝ်းၵမ်ႈမႃး ၵူၼ်းဢမ်ႇၶတ်းၸႂ်ယူႇၼႆ ၵေႃႈၶတ်းၸႂ်ၵႂႃႇၼၼ်ႉၼႃႇၼေႃႈ၊ ၵေႃႈၶတ်းၸႂ်ႁဵတ်းၵၢၼ်ငၢၼ်းတူဝ်ၸဝ်ႈၵဝ်ႇၼၼ်ႉယဝ်ႉၶႃႈ။ ဢထိၵမၼ်းလွင်ႈယႂ်ႇသေပိူၼ်ႈၼႆၼေႃႈ။ မႃးထႅင်ႈ ဢေႃႈ တၢင်းႁၼ်ထိုင်သွင်ဢၼ် ဢၼ်ၼႆႉသွၼ်ႈဝႆႉၼေႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ထွမ်ႇယူႇၵူႈဝၼ်းၶႃႈၼေႃႈ၊ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ တွတ်ႈတႄႉတွတ်ႈယူႇ ၵူၺ်းၵႃႈ ၺွပ်းလႄႈတေတွတ်ႈၵူၺ်း။ တေႃႈလဵဝ် ပႃႇတီႇသၢင်ႇသီႈ ဢမ်ႇသိုဝ်ႈယူဝ်းတေႃႇပႃႇတီႇတၢင်ႇဢၼ် ၵူႈၵေႃႉၵေႃႈ တေလႆႈႁပ်ႉထွမ်ႇၶၢဝ်ႇယူႇလူးဝႃႈ။ တွတ်ႈဢမ်ႇတွတ်ႈၵေႃႈ ၶေႃႈတွပ်ႇမၼ်းမီးၼႂ်းမိုဝ်းမၢၼ်ႈယဝ်ႉၼႆဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉ မိူဝ်ႈလဵဝ် မၢင်တီႈမၢင်ဝဵင်းၼႆႉ မၼ်းၵေႃႈမီးပႃႇတီႇတႆးၶဝ်ႈၶႅင်ႇယူႇ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈပႃႇတီႇတႆးၶဝ်ႈၶႅင်ႇ ပေႃးမိူၼ်ၸိူင်ႉဝႃႈ ၵူၼ်းတႆးၼေႃႈ ၵႂႃႇတွတ်ႈပၼ် ပႃႇတီႇတႆးၼမ်ၼမ် ပႃႇတီႇတႆးၵေႃႈတေပေႉ။ ပေႃးဝႃႈပႃႇတီႇတႆးပေႉၼႆ ၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၶႃႈၼၼ်ႉၵေႃႈ တေလႆႈမႃးၽူႈတႅၼ်းဢၼ်ပဵၼ်တႆး။ ပေႃးပဵၼ်ၽူႈတႅၼ်းဢၼ်ပဵၼ်တႆးၵေႃႈ မၼ်းၵေႃႈတေဢုပ်ႇၵၼ်ငၢႆႈ ၶဝ်ႈႁႃၵၼ်ငၢႆႈ ပွင်ႇၸႂ်ၵၼ်ငၢႆႈ ႁဵတ်းၼႆၼေႃႈ ၸွင်ႇမႅၼ်ႈၶႃႈ။ ပီႈၼွင်ႉၶႃႈ ၽႂ်လႂ်မီးတူဝ်ထူပ်းၽွင်ႈ တီႈဢၼ်ယၢမ်ႈယူႇၼႂ်းဢိူင်ႇဝၢၼ်ႈပိုၼ်ႉတီႈ ဢၼ်မီးၽူႈတႅၼ်းပဵၼ်တႆးၼၼ်ႉၼႃႇ လီၵျေႃႇလီမူၼ်ႈလီသိူဝ်းၸိူင်ႉႁိုဝ်ၼႆ ၶႆႈၼႄဢိတ်းၶႃႈလူး။ ဢုပ်ႇဢူဝ်းၼႄၵၼ်လႆႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။